ၶႃႈ ယိၼ်းၸူမ်းၶႃႈ။ မိူၼ်ၸိူင်ႉဢႃႇၸၢၼ်ႇႁဝ်းၶႃႈဝႃႈၼၼ်ႉၼေႃႈၶႃႈ။ ပိူဝ်ႈတႃႇထွၼ်ႁၢၵ်ႈၽွၼ်းႁူဝ်ၸဝ်ႈဢႃႇၼႃႇသိုၵ်းၼႆႉ ဢိင်ၼိူဝ်ၸုမ်းသိုၵ်းမၢၼ်ႈယိုတ်းဢႃႇၼႃႇမႃးယဝ်ႉၼႆၵေႃႈ ပၢင်တိုၵ်းသိုၵ်းသိူဝ် ၸုမ်းယိပ်းၵွင်ႈၵၢင်ႇၵေႃႈ ၵိူတ်ႇၶိုၼ်ႈလၢႆမူႇလၢႆၸုမ်း ၵူၼ်းမိူင်းၵေႃႈ ဝၢၼ်ႈဢိူင်ႇထွင်ႉထိၼ်ႇၽႂ်မၼ်းၵေႃႈ မီးမႃးၸုမ်းယိပ်းၵွင်ႈၵၢင်ႇ ၵႅတ်ႇၵင်ႈပိုၼ်ႉတီႈၼႆႉၵေႃႈ တေႃႈလဵဝ်ၼႆႉ ၸုမ်းယိပ်းၵွင်ႈၵၢင်ႇၼႆႉ မီးပဵၼ် ၼပ်ႉႁူဝ်ပၢၵ်ႇဢဝ်ၼၼ်ႉၶႃႈၼႃႇၼေႃႈ။ ပေႃးဢဝ်တပ်ႉသိုၵ်းဝႃႈတႄႉၵေႃႈ မီး မွၵ်ႈ 20 ၼႆသေတႃႉၵေႃႈ ဢိင်ၼိူဝ်ဝႃႈ ဢဝ်တိုဝ်ႉတၢင်းတႃႇတေၽဵဝ်ႈႁၢၵ်ႈထွၼ်တေႃႇၸဝ်ႈဢႃႇၼႃႇ ၼႂ်းမိူင်းတႆးပွတ်းႁွင်ႇၵေႃႈ မီး 1027 ၼႆႁေၵေႃႈ သိမ်းၼႃႈလိၼ် သိမ်းပိုၼ်ႉတီႈ တၢင်းယၢင်းလႅင်ၼႆႉၵေႃႈ 14 တူဝ်ၼႆႉၵေႃႈ ယၢၼ်သိုၵ်းထိုင်တၢင်းမိူင်းတႆးပွတ်းၸၢၼ်း မိူၼ်ၸိူင်ႉၽၢႆၶုၼ် ပၢင်လွင်း မိူင်းပၢႆး ၸိူဝ်းၼႆႉၵေႃႈ ပဵၼ်မႃး။ ၽၢႆႇၼိုင်ႈၵေႃႈ ၸုမ်းၼိုင်ႈၵေႃႈ သမ်ႉဝႃႈ ၵၢၼ် NCA ၼႆႉ ၵူၺ်းယဝ်ႉ ယွၼ်ႉပိူဝ်ႈဝႃႈ ၵူႈဝၢၼ်ႈၵူႈမိူင်းၼႆႉ ပဵၼ်သၢၵ်ႈသေႇလၵ်းထၢၼ်ၼႆ လူင်းလၢႆးမိုဝ်းၸွမ်းၵၼ်။ ၵမ်ႈၽွင်ႈၵေႃႈဝႃႈ ၸုမ်းသိုၵ်းမၢၼ်ႈၼႆႉ ယွၼ်ႉပိူဝ်ႈၶဝ်ယိုတ်းဢႃႇၼႃႇ မိူဝ်ႈ 1992 ႁေ လိၵ်ႈႁူမ်ႈမၢႆပၢင်လူင်ၵေႃႈ ဢမ်ႇမီးယဝ်ႉ။ ၶဝ်ယိုတ်းဢႃႇၼႃႇၵမ်းၼႆႉၵေႃႈ NCA ၵေႃႈ ၵွႆၵႂႃႇၸွမ်းၶဝ်ယဝ်ႉ ဝႃႈၼႆၵေႃႈမီး။ ၵွပ်ႈၼင်ႇၼၼ်လႄႈ ဝၢၼ်ႈမိူင်းဢၼ်ပဵၼ်ယူႇယၢမ်းလဵဝ်ၼႆႉ ဢၼ်လႆႈၶၢမ်ႇတႄႉၵေႃႈ ပဵၼ်ၵူၼ်းမိူင်းၼၼ်ႉၶႃႈၼႃႇၼေႃႈ။ ၵွပ်ႈၼင်ႇၼၼ်လႄႈ လွင်ႈၼႆႉၼႆႉ ၵိုင်ႇလီပဵၼ်ၸိူင်ႉႁိုဝ်ၵႂႃႇၶႃႈ။ ပေႃးဝႃႈႁဝ်းတူၺ်း ငဝ်းလၢႆးဢၼ်ပဵၼ်မိူဝ်ႈလဵဝ်ၼႆႉ တေလႆႈႁၼ်ဝႃႈ ႁဝ်းၼႆႉမီးသၢမ်ၽၢႆႇဝႆႉၵႂႃႇ။ ၵမ်ႈပႃႈၼမ်ၼႆႉ ႁဝ်းႁၼ်ၼႆႉ မၼ်းပဵၼ်သွင်ၽၢႆႇၵူၺ်း။ သွင်ၽၢႆႇၼႆႉ ပဵၼ်သင်လႃႇ။ ၽၢႆႇဢၼ်မႃးၶီႇၼိၵ်ႈတိၵ်းတဵင်လႄႈ ထႅင်ႈၽၢႆႇၼႆႉ ပဵၼ်ၽၢႆႇဢၼ်တေႃႇသူႈ လွင်ႈၶီႇၼိၵ်ႈတိၵ်းတဵင်။ ၵွပ်ႈပိူဝ်ႈဝႃႈ ႁဝ်းသင်ႁဵတ်းသင်လႆႈႁူႉ သွင်ၽၢႆႇၵူၺ်းလႃႇ။ ၵွပ်ႈပိူဝ်ႈဝႃႈ သဵင်လင်ႁဵတ်းပိူၼ်ႈၵေႃႈ ပဵၼ်ၶဝ်ၼေႃႈ။ ဢၼ်တိုၵ်းတေႃးယူႇတႄႉတႄႉၵေႃႈ ပဵၼ်ၶဝ်။ ႁဝ်းလႆႈႁူႉသွင်ၽၢႆႇၵူၺ်း။ ထႅင်ႈၽၢႆႇၼိုင်ႈၼႆႉ ႁဝ်းဢမ်ႇပေႃးႁူႉ။ ၵူၼ်းမိူင်းႁဝ်းမၼ်းမီး 54 လၢၼ်ႉ ဢၼ်တိုၵ်းသိုၵ်းတိုၵ်းသိူဝ် ဢၼ်တုင်းတိုၼ်ႇ ႁဵတ်းလႄႈ မၢင်ၵၼ်ယူႇၼႆႉ ၼပ်ႉၼမ်တီႈသုတ်း ပူၼ်ႉလိူဝ်ပူၼ်ႉၸူဝ်ႈမၼ်းၵေႃႈ ပူၼ်ႉ 4 လၢၼ်ႉယူႇ။ ထႅင်ႈ 50 လၢၼ်ႉၼႆႉ မၼ်း ၶဝ်ၶႂ်ႈလႆႈသင်လႃႇ။ ၶဝ်ၶႂ်ႈလႆႈၼႆႉတႄႉ လွၵ်းပိူင်ၸဝ်ႈဢႃႇၼႃႇသိုၵ်းၼႆႉ ယႃႇပေႁႂ်ႈလႆႈသိုပ်ႇၼီႈၼႆႉ ၶဝ်ၵေႃႈၶႂ်ႈလႆႈမိူၼ်ၵၼ်ယဝ်ႉ။ ၶႂ်ႈႁႂ်ႈပဵၼ်ဝၢၼ်ႈမိူင်းဢၼ်ၵတ်းယဵၼ် သိူဝ်းသႃႇထၢင်ႇႁၢင်ႈၼႆႉ ၶဝ်ၵေႃႈၶႂ်ႈလႆႈယဝ်ႉ။ ဢၼ်ပဵၼ်ယူႇမိူဝ်ႈၼႆႉဝၼ်းၼႆႉ တိုၵ်းၵၼ်ယူႇၼႆႉ ၶဝ်ဢမ်ႇၵဵဝ်ႇ ၼႆၵေႃႈသမ်ႉ ၸႂ်တႄႉ ၼႃႇ။ ၶဝ်ၶႂ်ႈႁႂ်ႈ ၵႄႈလိတ်ႈလူၺ်ႈ လၢႆးၵၢၼ်မိူင်း ဢမ်ႇၸႂ်ႈလၢႆးၵၢၼ်သိုၵ်းၼႃႇ။ ထၢမ်တူၺ်းလႄႈ ႁဝ်းမႃးႁဵတ်းသိူဝ်ႇဝေႇတူၺ်းလႄႈ ပေႃးႁဵတ်းသိူဝ်ႇဝေႇတူၺ်းၼႆ မၼ်းတိုၼ်းတေႁၼ်ဝႃႈ 100 ၼႆႉ ဢမ်ႇယွမ်း 75% ၶဝ်တေဝႃႈ လွင်ႈဢမ်ႇတြႃး လွင်ႈဢမ်ႇထုၵ်ႇထမ်းၸိူဝ်းၼႆႉ ၶႂ်ႈႁႂ်ႈမၼ်းမူတ်းၵႂႃႇ။ ၵူၺ်းၵႃႈ လွင်ႈၸိူဝ်းၼႆႉ ယႃႇပေႁႂ်ႈလႆႈဢဝ်လၢႆးၵၢၼ်သိုၵ်းႁႂ်ႈလႆႈၵႄႈလိတ်ႈ၊ ႁႂ်ႈလႆႈဢဝ်လၢႆးၵၢၼ်မိူင်းႁႂ်ႈလႆႈ သူၸဝ်ႈဢုပ်ႇဢူဝ်းၵၼ်ႁႂ်ႈၵႄႈလိတ်ႈသေၵမ်း။ ၶဝ်တေတွပ်ႇၸိူဝ်းၼႆႉ ဢမ်ႇႁၢင်ႈယဝ်ႉ။ သဵင်ၸိူဝ်းၼႆႉ ၸိူဝ်းႁဝ်း ဢၼ်ႁဵတ်းၵၢၼ်သိုဝ်ႇ မိူၼ်ၼင်ႇ ၸုမ်းၽူႈတွႆႇႁွၵ်ႈႁဝ်းၶဝ် တၵ်းတေလႆႈ ႁႄႉႁူႁႄႉလႄႈ ထွမ်ႇၸွမ်းႁႄႉ မၢၼ်ၸွမ်းႁႄႉ တဵင်ၸွမ်းႁႄႉ။ ယွၼ်ႉပိူဝ်ႈဝႃႈ ၵူၼ်းမိူင်းႁဝ်းၼႆႉ မိူဝ်ႈလဵဝ်ၼႆႉ လႆႈၵူဝ်လၢႆၽၢႆႇၵႂႃႇ။ ပေႃးဝႃႈ လၢတ်ႈဢမ်ႇထုၵ်ႇၼႆ တင်းသွင်ၽၢႆႇၼႆႉ ႁူႉတေမႃးႁႅမ်တႃႁဝ်းႁိုဝ် ဢဝ်တီႈၺွပ်း သႂ်ႇၶွၵ်ႈၶင်ႁိုဝ် ပေႃႉႁႅမ်ႁိုဝ် ၸိူဝ်းၼႆႉၵေႃႈ ၸၢင်ႈမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ သဵင်ၵမ်ႈၼမ်ၼႆႉတႄႉ ၵူၼ်းၵမ်ႈၼမ်ၼႆႉ မၼ်းၵေႃႈ ဢမ်ႇဢွၵ်ႇၵႂႃႇၼႃႇ။ ဢၼ်ပိူၼ်ႈႁွင်ႉဝႃႈ silent majority ၵူၼ်းၵမ်ႈၼမ် ၵူၺ်းသဵင်တဵတ်ႇယဵၼ်။ သဵင်မဵဝ်းၼႆႉ ႁဝ်းလူဝ်ႇလႆႈဢွၼ်ၵၼ် ထတ်းႁႃႁႂ်ႈပေႃးလႆႈၼႃႇ။ ပေႃးထတ်းႁႃႁႂ်ႈပေႃးလႆႈၼႆ မၼ်းတေလႆႈႁဵတ်းသင်လႃႇ။ ႁႂ်ႈဢွၵ်ႇသဵင်ၶဝ်မႃး။ မိူဝ်ႈလဵဝ်ၼႆႉ သဵင်ၶဝ်ဢွၵ်ႇမႃးလႄႈ လုမ်ႈၾႃႉၼႆႉၵေႃႈ ပိူၼ်ႈၵေႃႈဢွၼ်ၵၼ်ႁၼ်ဝႃႈ မိူင်းၶဝ်ၼႆႉ မီးၵူၼ်းမိူင်းဢၼ်ၶႂ်ႈတိုၵ်းၵၼ်လၢႆလၢႆၵူၺ်းဢႃႈ။ ႁဝ်းၶႂ်ႈၵႄႈလွင်ႈၵတ်းယဵၼ်ၼႆႉၵေႃႈ လၢႆးၵတ်းယဵၼ်ၼႆႉၵေႃႈ ႁဵတ်းဢမ်ႇလႆႈၼႆ ပိူၼ်ႈဝႃႈၸိူင်ႉၼႆ။ ဢႃႇသီႇယၼ်ႇၵေႃႈဝႃႈၸိူင်ႉၼႆ၊ လုမ်ႈၾႃႉၵေႃႈဝႃႈၸိူင်ႉၼႆ။ ပိူၼ်ႈထၢင်ႇဝႃႈႁဝ်း ၶႂ်ႈယိုဝ်း ၶႂ်ႈတိုၵ်း ၶႂ်ႈမၢင်ႇ ၶႂ်ႈၽဵဝ်ႈမူၺ်ႉၵၼ်မွၵ်ႈၼၼ်ႉၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈၵေႃႈ ဢမ်ႇပေႃးမီးႁႅင်းၸႂ် တႃႇတေပၼ်ႁႅင်း ၵဵဝ်ႇၵပ်းလူၺ်ႈလွင်ႈလၢႆးၵႄႈလိတ်ႈ တၢင်းၵၢၼ်မိူင်း။ ၼင်ႇႁိုဝ်ပိူၼ်ႈပေႃးတေမီးႁႅင်းၸႂ်မႃးၸိူင်ႉၼၼ်ၼႆ ႁဝ်းၵေႃႈမီးၼႃႈတီႈပုၼ်ႈၽွၼ်းလူဝ်ႇလႆႈ ၶူၼ်ႉႁႃ ၼေႃႈ ၸွပ်ႇႁႃ လွင်ႈယိၼ်းပဵၼ်ၼႂ်းၸႂ်ၶွင်ၵူၼ်းမိူင်းႁဝ်းတႄႉတႄႉ။ ပေႃးလႆႈႁူႉလႆႈႁၼ်ၼႆ တေလႆႈႁူႉတေလႆႈႁၼ်သင် ႁဝ်းတိုၼ်းယုမ်ႇယမ်ဝႃႈ ၵူၼ်းမိူင်းႁဝ်းၼႆႉ တိုၼ်းၶႂ်ႈဢဝ်လၢႆးၵတ်းယဵၼ်ႁႂ်ႈၵႄႈလိတ်ႈ၊ တိုၼ်းၶႂ်ႈဢဝ်လၢႆးၵၢၼ်မိူင်းႁႂ်ႈၵႄႈလိတ်ႈ။ တေလႆႈႁၼ်ၸိူင်ႉၼင်ႇၼႆဢေႃႈ။ ပေႃးႁၼ်ၸိူင်ႉၼႆၼႆ သဵင်ၶဝ်ၼႆႉ ႁဝ်းဢဝ်တၢင်ႇၼႄလုမ်ႈၾႃႉ၊ လုမ်ႈၾႃႉၵေႃႈ တေမီးႁႅင်းၸႂ်ႁႂ်ႈလႆႈ မႃးၸွႆႈမႃးထႅမ် မႃးၶိုင်ပၼ် မႃးလၢတ်ႈပၼ် ၸိူဝ်းဢၼ်တိုၵ်းယူႇ ႁႂ်ႈဢဝ်လၢႆးၵၢၼ်မိူင်းႁႂ်ႈၵႄႈလိတ်ႈ။ သဵင်ၾၢႆႇလွင်ႈလၢႆးၵၢၼ်မိူင်းၼႆႉ ႁႅင်းမႃးၵႃႈႁိုဝ် သဵင်လၢႆးၵၢၼ်သိုၵ်းၼႆႉ မၼ်းၵေႃႈတေလူတ်းၵႂႃႇ။ မိူဝ်ႈၼၼ်ႉၼႆႉ ႁဝ်းၵေႃႈတေၸၢင်ႈၸဵဝ်းၵႄႈလိတ်ႈလႆႈ ပၼ်ႁႃၵၢၼ်မိူင်းႁဝ်း။ ႁဝ်းယုမ်ႇယမ်ၸိူင်ႉၼႆ မၼ်းဢမ်ႇၸႂ်ႈၵၢၼ်ငၢႆႈငၢႆႈ ႁဝ်းႁူႉယူႇ။ ၵူၺ်းၵႃႈ မၼ်းတေလႆႈဢွၼ်ၵၼ်ၶတ်းၸႂ်ႁဵတ်းၼၼ်ႉ။ ၼႃႈတီႈပုၼ်ႈၽွၼ်း သိုဝ်ႇႁဝ်းၼႆႉ ယႂ်ႇတႄႉတႄႉ ႁဝ်းၶႂ်ႈသင်ႇလၢတ်ႈၸိူင်ႉၼႆ။ ဢေႃႈၶႃႈ ယိၼ်းၸူမ်းၶႃႈဢေႃႈ။ ယူႇတီႈၸူဝ်ႇထူဝ်းႁဝ်းၶႃႈ လႆႈတူၺ်းတႄႉၵေႃႈ ဢၼ်ႁၼ်မႃး ၸူဝ်ႈၶၢဝ်းတၢင်းပၢင်ၸုမ်းသိုၵ်းမၢၼ်ႈ ယိုတ်းဢႃႇၼႃႇမႃး 3 ပီၼႆႉၼႆၸိုင် ၶဝ်လႆႈထတ်းသၢင်ဝႃႈ ႁၼ်ၸိူင်ႉႁိုဝ်လႃႇၼႆ ဢၼ်ဢဝ်လၢႆးယဵၼ်ယဵၼ် ႁႄႉၵေႃႈ ၶႂ်ႈၵႄႈလိတ်ႈလၢႆးၵၢၼ်မိူင်းၼႆႉၼႆ မၼ်းပဵၼ်ႁႂ်ႈ ၸုမ်းသိုၵ်းမၢၼ်ႈ ႁၢမ်ႈဝၵ်ႉဢဝ်တိုဝ်ႉတၢင်းဢဵၼ်ႁႅင်းၶဝ်မီးၼၼ်ႉ ႁႂ်ႈႁၢမ်ႈၶိၼ်ႇယႅၵ်ႈတဵၵ်းတဵင်ၶိုၼ်းတိၵ်းတိၵ်း မိူၼ်ၸိူင်ႉၼင်ႇပၼ်တိုဝ်ႉတၢင်းၶဝ်တိၵ်းတိၵ်းၼႆ ဢၼ်ဝႃႈၼႆၵေႃႈမီး။ ၾၢႆႇၼိုင်ႈၵေႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆ ၼႂ်းၸုမ်းၼႂ်းမိူင်းတႆးႁဝ်းၶႃႈၵေႃႈ ပေႃးတူၺ်းၵူၼ်းၼၢင်းလုမ်ႈမိူင်းႁူမ်ႈတုမ်ပတ်းပိုၼ်ႉၵေႃႈ မိူၼ်ၸိူင်ႉဢႃႇၸၢၼ်ႇႁဝ်းဝႃႈၼႆႉ ယွၼ်ႉပိူဝ်ႈဝႃႈ ၶိူဝ်းတႆးႁႄႉတင်းၸုမ်းယိပ်းၵွင်ႈၵၢင်ႇတႆးၼႆႉ ၸုမ်းၵၢၼ်မိူင်းတႆးၼႆႉ မၼ်းၵေႃႈယူႇၾၢႆႇဢၼ်ယဵၼ်ဝႆႉ မိူၼ်ၸိူင်ႉဢႃႇၸၢၼ်ႇႁဝ်းၶႃႈဝႃႈလႄႈ ၵူၼ်းမိူင်းတႆးလႄႈ ၸုမ်းယိပ်းၵွင်ႈၵၢင်ႇတႆးၼႆႉ ဢမ်ႇႁၼ်ၼမ်ႉၸႂ် ဢမ်ႇႁၼ်ၸႂ် ၸိူဝ်းဢၼ်လုၵ်ႉၽိုၼ်ႉယူႇယၢမ်းလဵဝ်ၼႆႉ ပိူၼ်ႈၽဝ်ဝၢၼ်ႈၽဝ်မိူင်း သိုၵ်းမၢၼ်ႈပေႉၵိၼ် ပေႃးတၢၼ်ႇၼႆၵေႃႈ ယူႇဝႆႉယဵၼ်ယဵၼ်ၵူၺ်းၼႆ ဝႃႈၽၢႆႇၼႆ။ ၵူၺ်းၵႃႈ ၽၢႆႇၼိုင်ႈၵေႃႈ သိုၵ်းတႆးႁဝ်းၶႃႈ သွင်ၸုမ်းၵေႃႈ ဢၼ်မီးပၼ်ႁႃတွၵ်ႇတႅၵ်ႇၵၼ်ၵေႃႈ သမ်ႉမီး။ ၵွပ်ႈၼၼ်လႄႈ ယူႇတီႈၸုမ်းသိုဝ်ႇၶၢဝ်ႇႁဝ်းၶႃႈၼႆႉၵေႃႈ ယူႇယၢပ်ႇ ႁဵတ်းၵၢၼ်ယၢပ်ႇ မိူၼ်ၸိူင်ႉၼင်ႇ ဢႃႇၸၢၼ်ႇႁဝ်းၶႃႈဝႃႈၼၼ်ႉ တႄႉတႄႉဢေႃႈၶႃႈလႄႈ ပဵၼ်လွင်ႈၶိၼ်းၸႂ်ၶႃႈၵၼ်ၼေႃႈ ၵၢၼ်ယၢပ်ႇၽိုတ်ႇ။ ၵူၺ်းၵႃႈ ၼင်ႇႁိုဝ်ပေႃးတေဢမ်ႇႁိူင်ႈဢမ်ႇၵိူင်းၼႆၵေႃႈ ပၵ်းပိူင်မိူၼ်ၸိူင်ႉၼင်ႇၼၼ် ဢႃႇၸၢၼ်ႇႁဝ်းၶဝ်တႅမ်ႈဝႆႉၼႆႉ ႁဝ်းၶႃႈၵေႃႈ ၶတ်းၸႂ်တိုဝ်းၵမ်မႃး ႁဵတ်းၸွမ်းမႃး ၸိူဝ်းၼႆႉၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ၶၢဝ်းတၢင်း 12 ပီ ဢၼ်ဢႃႇၸၢၼ်ႇႁဝ်းမွပ်ႈၵၢၼ်ပၼ် လုၵ်ႈၼွင်ႉပွင်ပၢႆး မိူၼ်ၸိူင်ႉၼင်ႇႁဝ်းၶႃႈ ၸိူဝ်းၼႆႉၼႆ ပေႃးတူၺ်းၵေႃႈ 10 ပီပၢႆ 12 ပီ ယဵပ်ႇၶဝ်ႈမႃးၼႂ်း 12 ပီၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ဢၼ်ဢႃႇၸၢၼ်ႇႁဝ်း ၶႂ်ႈထတ်းသၢင်လူၺ်ႈလၢႆး ၽႃႇမႆႉဢမ်ႇဝႄႈတႃႁေၵေႃႈ ဢၼ်ႁဝ်းၶႃႈပိူင်ႈႁဵတ်းၵၢၼ်ပိူင်ႈႁွႆႈမၼ်းၼႄႇ ဢမ်ႇၼၼ်ၵေႃႈ ထုၵ်ႇလီႁဵတ်းႁိုဝ်ၵႂႃႇၽွင်ႈ မၼ်းပိူင်ႈႁၢင်ႈၵၼ်တင်းမိူဝ်ႈဢၼ်ၵၢင်ၸႂ် ဢႃႇၸၢၼ်ႇႁဝ်း ဢႃႇၸၢၼ်ႇၶိုၼ်းသႂ်တင်း ဢႃႇၸၢၼ်ႇသၶႁ လုင်းသႅင်ၸိုၼ်ႈႁဝ်းၶႃႈ ၵေႃႇတင်ႈမႃးၼႆႉ ၸွင်ႇမၼ်းပိူင်ႈႁွႆႈမၼ်းႁႅင်းတႄႉႁႃႉ ဢမ်ႇၼၼ်ၵေႃႈ ထုၵ်ႇလီႁဵတ်းၸိူင်ႉႁိုဝ်ၵႂႃႇ ငဝ်းလၢႆးၽွင်းၼၼ်ႉၼႆႉ ငဝ်းလၢႆးဢၼ်သိုဝ်ႇၶၢဝ်ႇႁဵတ်းယူႇယၢမ်းလဵဝ်ၼႆႉၼႆႉ ပိုင်ႈဢႃႇၸၢၼ်ႇႁဝ်း ထတ်းသၢင်ပၼ် ႁႂ်ႈၵူၼ်းမိူင်းပေႃးလႆႈထွမ်ႇငိၼ်းပႃးၽွင်ႈၶႃႈ။ ပေႃးႁဝ်းတူၺ်းဝူၼ်ႉတူၺ်းၶိုၼ်းတၢင်းလင်လႄႈမိူဝ်ႈလဵဝ် ငဝ်းလၢႆးမၼ်း မၼ်းမိူၼ်ၵၼ်။ ငဝ်းလၢႆးႁဝ်းမိူဝ်ႈၼၼ်ႉၼႆႉ မၼ်းပဵၼ်သင်လႃႇၼႆ ပေႃးဢဝ်တႆးႁဝ်းဝႃႈၵၼ်ၼေႃႈ ၶႃႈ လုမ်ႈၾႃႉၼႆႉ ႁၼ်ဝႃႈ တႆးၼႆႉၵႃႈယၢပ်ႇၼေႃႈ ပိူၼ်ႈႁၼ်ၸိူင်ႉၼႆ။ ၵွပ်ႈပိူဝ်ႈဝႃႈ မိူဝ်ႈၽွင်းၼၼ်ႉၼႆႉ မိူင်းႁဝ်းၵေႃႈ မၼ်းပဵၼ်မိူင်းဢၼ်လပ်းသိင်ႇတႄႉတႄႉ။ သိုၵ်းမၢၼ်ႈၵေႃႈ ၵုမ်းၵမ်လႆႈတႄႉတႄႉ။ ၼႂ်းၵူၼ်းမိူင်းၵေႃႈ ဢၼ်ႁတ်းလၢတ်ႈႁတ်းၸႃၵေႃႈ မီးၵႄႇၼႃႇပုၼ်ႉတီႈ။ ပေႃးၸိူင်ႉၼၼ်ၼႆ ဢၼ်ၸိုဝ်ႈဢၼ်ၸႂ်ႈ ၶၢဝ်ႇၸိုဝ်ႈၶၢဝ်ႇၸႂ်ႈၼႆႉ မိူဝ်ႈၽွင်းၼၼ်ႉၼႆႉ မၼ်းဢမ်ႇပေႃးမီးၼမ်၊ ဢမ်ႇပေႃးမီးၼမ်လႄႈ ပိူၼ်ႈၵေႃႈဢွၼ်ၵၼ်ဝႃႈ လၢႆးသိုၵ်းမၢၼ်ႈႁဵတ်းၼႆႉ မၼ်းၶႂ်ႈၸိုဝ်ႈၸႂ်ႈ။ ပေႃးသိုၵ်းမၢၼ်ႈမီးၼႆ မိူင်းၼႆႉၸၢင်ႈလူႉၸၢင်ႈယၢႆႈ ပိူၼ်ႈႁၼ်ၸိူင်ႉၼႆ။ ၼင်ႇႁိုဝ်ပေႃးတေပၢၵ်ႈပႅတ်ႈလႆႈ တၢင်းႁူႉတၢင်းႁၼ် ဢၼ်ၽိတ်းဢၼ်ၽူၼ်ၸိူဝ်းၼႆႉ ႁဝ်းၸိူဝ်းၼႆႉ တေဢဝ် သၶႁၶဝ် လုင်းပိုၼ်ၶမ်းၶဝ် တင်းႁဝ်း လႆႈႁူမ်ႈၵၼ်လႄႈ လႆႈႁဵတ်းမႃး ၼင်ႇႁိုဝ် လုမ်ႈၾႃႉ ပေႃးတေႁူႉလွင်ႈတႆးႁဝ်း။ မိူၼ်ၸိူင်ႉ ယႃႈမဝ်းၵမ်ၼႆႉၵေႃႈ ႁဵတ်းသင်လႄႈ မၼ်းၵဵဝ်ႇၶွင်ႈ၊ မၼ်းပဵၼ်ယွၼ်ႉၵၢၼ်မိူင်း၊ ပဵၼ်ယွၼ်ႉၵၢၼ်မိူင်းၸိူင်ႉႁိုဝ်ၵေႃႈ ပိူဝ်ႈမၢၼ်ႈၶီႇၼဵၵ်း ႁဵတ်းတဵၵ်းတဵင်ၼၼ်ႉ။ မၢၼ်ႈၶီႇၼဵၵ်းတဵၵ်းတဵင် ၸိူင်ႉႁိုဝ် ႁဝ်းၵေႃႈ လႆႈတၢင်ႇၼႄ။ ႁဵတ်းၼၼ်ႁေ မၼ်းၵေႃႈ ၶၢမ်ႈပူၼ်ႉမႃးလႆႈတွၼ်ႈၼိုင်ႈ။ ပေႃးယဝ်ႉၵေႃႈ 1911 ၼႆႉၵေႃႈ ၸွမ်ၸိုင်ႈလူင် ဢူးတိန်းသိၼ်ႇၵေႃႈ မႃးပိုတ်ႇမိူင်း။ ပေႃးမႃးပိုတ်ႇမိူင်း မိူင်းႁဵတ်းလွင်ႈငမ်းယဵၼ် တေႃႇထိုင် 2021 10 ပီၸမ်ၸမ်ၼႆၵေႃႈ ၼႂ်း 10 ပီၸမ်ၸမ်ၼႆႉ ၵူၼ်းမိူင်းၵေႃႈ ႁူပွင်ႇတႃလႅင်းမႃးၼမ်။ ဢၼ်ႁတ်းလၢတ်ႈႁတ်းၸႃၵေႃႈ မီးမႃးၼမ်။ ၵူၼ်းၼုမ်ႇၸိူဝ်းဢၼ်ယႂ်ႇမႃးၼၼ်ႉၼႆႉၵေႃႈ မၼ်းၵေႃႈၶိုတ်းတၼ်းလုမ်ႈၾႃႉႁေ ႁဵၼ်းႁူႉ ၶႅၼ်ႇတႄႉတႄႉ ၶႅၼ်ႇလိူဝ်မၢၼ်ႈ မိူဝ်ႈပၢၼ်ႁဝ်းတႄႉတႄႉ မၼ်းတိုၼ်းထဵင်လႆႈ။ ဢၼ်လုၵ်ႉၽိုၼ်ႉတိုၵ်းတေႃးယူႇမိူဝ်ႈလဵဝ်ၼႆႉ ပေႃးဢမ်ႇယွၼ်ႉၵူၼ်းၼုမ်ႇၸိူဝ်းၼႆႉ မၼ်းတင်းတေ ဢမ်ႇၶိုၼ်ႈသၢင်ႈၶိုၼ်ႈသုင်ပဵင်းထႅင်ႈၼႆၼႆႉ မၼ်းၽႂ်ၵေႃႈတေယွမ်းႁပ်ႉ။ ယွၼ်ႉပိူဝ်ႈဝႃႈ ၵူႈပွၵ်ႈ ပိူၼ်ႈၵေႃႈမီးမႃး လူင်ပွင်ၸိုင်ႈဢူးၼုၵေႃႈ ၵႃႈႁိုဝ် လူင်ပွင်ၸိုင်ႈ တွၵ်ႇတႃႇသဵင်ဝိၼ်းၼႆႉၵေႃႈ ၵႃႈႁိုဝ် ၵွပ်ႈပိူဝ်ႈဝႃႈ ၶဝ်မီးၵူၼ်းၸွႆႈမိူၼ်ၼႆ ႁဵတ်းၼၼ်ႁေ ၶဝ်ၵေႃႈ ၵမ်းလိုၼ်းသုတ်းၼႆႉ လႆႈဝၢႆႇလင် မိူဝ်းၶိုၼ်းၸူးတီႈ ဝၢၼ်ႈၶဝ်ဝဵင်းၶဝ်ႁေ လပ်းတႃလိုမ်းမိူင်းၵႂႃႇတီႈၼၼ်ႈၵေႃႈယဝ်ႉ။ ၵႃႈပၢၼ်မိူဝ်ႈလဵဝ်ၼႆႉ ယႃႇႁႂ်ႈပေႃးပဵၼ်ၼၼ်ၼႆႉ လမ်ႇလွင်ႈတႄႉတႄႉ။ ၼင်ႇႁိုဝ်ပေႃးတေဢမ်ႇပဵၼ်ၼႆ မၼ်းတေလႆႈၶတ်းၸႂ်ၸိူင်ႉႁိုဝ်။ ၸၢဝ်းၶိူဝ်းၼင်ႇၵၼ်ၵေႃႈ လူဝ်ႇၽွမ်ႉၵၼ်ၼႃႇ။ ၼႂ်းၸၢဝ်းၶိူဝ်းလဵဝ်ၵၼ်ၵူၺ်းၵေႃႈ လူဝ်ႇၽွမ်ႉၵၼ်ဢေႃႈ။ ၼွၵ်ႈသေၼၼ်ႉၵေႃႈ ၸုမ်းၾၢႆႇတီႇမူဝ်ႇၶရေႇသီႇ တင်းၸုမ်းၾၢႆႇသုၼ်ႇလႆႈ တႅပ်းတတ်းႁင်းၶေႃ ဢၼ်ၶပ်ႉၸႂ်ႁဵတ်းယူႇၸိူဝ်းၼႆႉ ၶဝ်ၵေႃႈလူဝ်ႇၽွမ်ႉၵၼ်ၼႃႇ။ ပေႃးၶဝ်ဢမ်ႇၽွမ်ႉၵၼ်ၼႆ ၸွင်ႇတေၶဵင်ႇတႃႉလႆႈ ၸုမ်းသိုၵ်းမၢၼ်ႈ။ ပေႃးၶဝ်ဢမ်ႇၶဵင်ႇတႃႉလႆႈတႄႉတႄႉၼႆ ၸွင်ႇၸုမ်းသိုၵ်းမၢၼ်ႈၼႆႉ ၸမ်တေယွမ်းဢုပ်ႇၶဝ်။ ၶဝ်ဝူၼ်ႉၸိူင်ႉၼႆၼႃႇ။ ပေႃးဝႃႈၾၢႆႇသၢၼ်ၶတ်းၼႆႉ မၼ်းႁႅင်းၼႃႇယဝ်ႉ၊ မၼ်းၽဵဝ်ႈမူၺ်ႉလႆႈဢႃႈ။ မိူဝ်ႈလဵဝ်မၼ်းတင်းတိုၵ်ႉယုမ်ႇယမ်ဝႃႈ ၽဵဝ်ႈမူၺ်ႉလႆႈဢႃႈ။ ၵွပ်ႈမိူဝ်ႈလဵဝ် ႁဵတ်းသင်လႄႈယုမ်ႇယမ်လႃႇ၊ ယွၼ်ႉပိူဝ်ႈဝႃႈ ႁဝ်းဢမ်ႇၽွမ်ႉသဵင်ပဵင်းပၢင်ႇၵၼ်ၼႃႇ။ ၸိူင်ႉႁဝ်းဝႃႈ ၸၢဝ်းၶိူဝ်းလဵဝ်ၵေႃႈဢမ်ႇၽွမ်ႉ၊ လၢႆၸၢဝ်းၶိူဝ်းၵေႃႈဢမ်ႇၽွမ်ႉ။ ၸုမ်းဢၼ် တီႈၾၢႆႇတီႇမူဝ်ႇၶရေႇသီႇၶဝ် ၾၢႆႇသုၼ်ႇလႆႈ တႅပ်းတတ်းတူဝ်ၵဝ်ႇၶဝ်ၵေႃႈ ဢမ်ႇၽွမ်ႉ။ လၢႆးၼႆႉ တႃႇႁဝ်းတေပႄႉၼႆႉ ႁဝ်းၶႂ်ႈဢဝ်ၵၢၼ်သိုၵ်းပႄႉၼႆႉ ဢဝ်ၵၢၼ်မိူင်းပႄႉၼႆႉ မၼ်းမီးတီႈၾၢႆႇသၢၼ်ၶတ်းၶဝ် လူဝ်ႇလႆႈဢွၼ်ၵၼ်ၽွမ်ႉၵၼ်ၼၼ်ႉယဝ်ႉ။ ၼင်ႇႁိုဝ်ပေႃးတေၽွမ်ႉၵၼ်ၼႆႉ ႁဝ်းလူဝ်ႇလႆႈဢွၼ်ၵၼ်ၶတ်းၸႂ်။ ၼင်ႇႁိုဝ်ၶဝ်ပေႃးတေၶတ်းၸႂ်မႃးၸိူင်ႉၼၼ်ၼႆႉ သိုဝ်ႇႁဝ်းၵေႃႈမီးပုၼ်ႈၽွၼ်း တႃႇတေတိုၵ်းသူၼ်းပၼ်ႁႅင်း။ ဢူဝ်ႇၶေႇ သင်ႇလၢတ်ႈၸိူင်ႉၼႆ ၸႂ်ႈလႄႈဝႃႈ ႁဝ်းႁူႉၼႃႇ ႁဝ်းလၢတ်ႈၸႂ်။ ဝိၼ်ႇသတၼ်ႇ ၶျႃႇၶျိလ်ႇၼႆႉ မၼ်းတင်းဝႃႈယူႇ ၶေႃႈသင်ႇသွၼ် ဢၼ်ၵဝ်ၶႃႈလႆႈမႃးၼႂ်း ၽဝၸီႇဝိတ်ႉ ၸၢတ်ႈပၢၼ်ၵဝ်ၶႃႈ ဢၼ်ၼိုင်ႈၼႆႉ ပဵၼ်သင်လႃႇၼႆ မၢင်ပွၵ်ႈၼႆႉ ၵူၼ်းငိူဝ်ႈလၢတ်ႈၼႆႉ မၼ်းၸိုဝ်ႈၸႂ်ႈ ယွၼ်ႉပိူဝ်ႈၼၼ်လႄႈ ဢၼ်ၵဝ်ၶႃႈလၢတ်ႈၼႆႉၵေႃႈ ၶႄႇၸၢင်ႈၸိုဝ်ႈၸႂ်ႈယူႇယူဝ်ႉၼႆ ဢွၼ်ၵၼ်ဝူၼ်ႉတူၺ်းႁေလႄႈ ၼင်ႇႁိုဝ်ၵူၼ်းမိူင်းႁဝ်း ပေႃးတေၸဵဝ်းပူၼ်ႉလႆႈ လူတ်းလွတ်ႈလႆႈ တၢင်းတုၵ်ႉၶႁေ ၸဵဝ်းလႆႈယူႇၵတ်းယူႇယဵၼ် ပွၵ်ႈမိူဝ်းယူႇတီႈၽႂ်တီႈမၼ်း ၼႂ်းမိူင်းတႆး မိူင်းၶျၢင်း မိူင်းၶၢင် မိူင်းမၢၼ်ႈ မိူင်းႁူမ်ႈတုမ်ႁဝ်းၼႆႉ ၸွႆႈၵၼ်ၶတ်းၸႂ်သေၵမ်း။ ၶဝ်ၶႂ်ႈၽၢၵ်ႇလၢတ်ႈၵမ်းလိုၼ်း မီးၼင်ႇၼႆၶႃႈ။ ဢေႃႈ ၶႃႈ ၶႃႈ ၶႃႈ။ ဢိင်ၼိူဝ်တိုဝ်ႉတၢင်းဝၼ်းၵိူတ်ႇဢႃႇၸၢၼ်ႇႁဝ်းၶႃႈၼႆႉႁေၶႃႈဢေႃႈ ပေႃးလၢတ်ႈပၼ်ယေႃႈယေႃႈ တွၼ်ႈတႃႇ မိူၼ်ၸိူင်ႉၼင်ႇတေႃႈလဵဝ်ၵေႃႈ ၼႂ်းမိူင်းတႆးႁဝ်းၶႃႈၵေႃႈ ၶတ်းၸႂ်ၵုမ်းၵမ်ပိုၼ်ႉတီႈ ႁင်းၽႂ်ႁင်းမၼ်းႁေ ၶႂ်ႈပဵၼ်ယူႇ ၶႂ်ႈပဵၼ်ၶုၼ်ပိုၼ်ႉတီႈ ႁင်းၽႂ်ႁင်းမၼ်းၼၼ်ႉၵူၺ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉပိူင်ၼိုင်ႈ သမ်ႉထႅင်ႈပေႃးတူၺ်း တၢင်းပတ်းပိုၼ်ႉၸိုင်ႈမိူင်းၼႆႉၵေႃႈ လွင်ႈၵၢၼ်လုၵ်ႉၽိုၼ်ႉၼႆႉၵေႃႈ ပိူင်ၼိုင်ႈ ၵၢၼ်ၽွမ်ႉႁူမ်ႈၼႆႉ မၼ်းလမ်ႇလွင်ႈ ၸိူင်ႉၼင်ႇဢႃႇၸၢၼ်ႇႁဝ်းၶႃႈဝႃႈလႄႈ ယူႇတီႈဢႃႇၸၢၼ်ႇႁဝ်းၶႃႈႁေ ယေႃႈပၼ်ပွတ်းပွတ်းၽွင်ႈၶႃႈ ၵဵဝ်ႇၵပ်းလွင်ႈ တႃႇၸိုင်ႈတႆးႁဝ်းၶႃႈ ပေႃးတေၽွမ်ႉႁူမ်ႈၵၼ်ၵႂႃႇ ႁႂ်ႈမၼ်းပေႃးပဵၼ်သဵၼ်ႈတၢင်း ႁႂ်ႈမၼ်းပေႃးႁၼ်သဵၼ်ႈတၢင်းမၼ်းလႆႈၼၼ်ႉၶႃႈၼႃႇၼေႃႈ။ ၵူႈတွၼ်ႈတႃႇၵူႈမူႇၵူႈၸုမ်းၶႃႈဢေႃႈ။ ပေႃးႁဝ်းတူၺ်းၼႆ တေလႆႈႁၼ်ငၢႆႈငၢႆႈ။ ပေႃးႁဝ်းၵုမ်ႇႁိမ်ပိုၼ်ႉတီႈၵၼ် ၼႃႈလိၼ်ၵၼ် ဝၢၼ်ႈမိူင်းၵၼ်ၼႆ မၼ်းတေဢမ်ႇယဝ်ႉ။ ႁဝ်းတေထၢင်ႇဝႃႈတေယဝ်ႉ မၼ်းတေဢမ်ႇယဝ်ႉ။ ၵွပ်ႈပိူဝ်ႈဝႃႈဢီႈသင်လႃႇၼႆ ၵေႃႉဢၼ်လႆႈထုၵ်ႇ ဝၢၼ်ႈမၼ်းမိူင်းမၼ်း သိမ်းၵႂႃႇ ယိုတ်းၵႂႃႇ ၸိူဝ်းၼၼ်ႉၶဝ်တၵ်းတေဢမ်ႇယူႇလၢႆ တၵ်းတေဝူၼ်ႉယူႇ ၶမ်ႈၵူႈၶမ်ႈဝၼ်းၼႆႉ ပုၼ်ႈတႃႇတေဢဝ်ၶိုၼ်းဢဝ်။ ပေႃးၸိူင်ႉၼၼ်ၼႆ လွင်ႈၸိူဝ်းၼႆႉ မၼ်းတေဢမ်ႇယဝ်ႉဢမ်ႇယႃႇ။ ပိၵ်ႉသမ်ႉဝႃႈ ၼႂ်းလုမ်ႈၾႃႉၼႆႉ တၢင်ႇတီႈသီႇလႅၼ် ၸၢင်ႈၵတ်းယဵၼ်ၼႆၵေႃႈ မိူင်းႁဝ်းၼႆႉ တေဢမ်ႇၵတ်းယဵၼ်။ ၵွပ်ႈပိူဝ်ႈဝႃႈ လွင်ႈဢမ်ႇပေႃးၸႂ်ၼႆႉ မၼ်းမီးတေႃႇၵၼ်ၼႆႉ မၼ်းၼမ်ၼႃႇ။ ပၢႆသလိူၼ်ၼမ်သမ်ႉ ႁဵတ်းႁႂ်ႈၶႅၼ်းၼမ်မႃး မၼ်းပဵၼ်ၸိူင်ႉၼၼ်ၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢမ်ႇဝႃႈၵူၼ်းမိူင်းတႆး ဢမ်ႇဝႃႈၵူၼ်းမိူင်းမၢၼ်ႈ ဢမ်ႇဝႃႈၵူၼ်းမိူင်းႁူမ်ႈတုမ် ႁဝ်းလူဝ်ႇလႆႈဢွၼ်ၵၼ်ဝူၼ်ႉႁႃဝႃႈ ပုၼ်ႈတႃႇ ၸိူဝ်ႉၶိူဝ်းၽႂ်မၼ်း ၸုမ်းၶိူဝ်းၽႂ်မၼ်း တေလႆႈယူႇၵတ်းယူႇယဵၼ်ၵႂႃႇမိူဝ်းၼႃႈၼႆႉ မီးတီႈႁဝ်း ၼင်ႇၵၼ် ၵူႈၸၢဝ်းၶိူဝ်း လူဝ်ႇလႆႈလီတေႃႇၵၼ် လူဝ်ႇလႆႈမီးလၢႆးၵတ်းယဵၼ်ႁေ ၵႄႈလိတ်ႈပၼ်ႁႃ မီးၸိူင်ႉၼၼ်ၵူၺ်း။ ပေႃးဝႃႈမီးၸိူင်ႉၼၼ်ၼႆ ၸွင်ႇၵွႆႈ ႁဝ်းတေယူႇႁူမ်ႈၵၼ်လႆႈ။ ယွၼ်ႉပိူဝ်ႈၼၼ်လႄႈ မိူဝ်ႈလဵဝ်ၼႆႉ မၼ်းၵေႃႈ မီးလွင်ႈႁွင်ႉႁဵၼ်း ၼႆႉပဵၼ်ၵႂၢမ်းထႆး ပီႈၼွင်ႉၵူၼ်း မီးလွင်ႈတိုၵ်းယွၼ်းၵၼ်မႃးဝႃႈ မိူင်းႁူမ်ႈတုမ်ၼႆႉ လူဝ်ႇလႆႈပဵၼ်မိူင်းႁူမ်ႈတုမ် ဢၼ်ၸိုၼ်ႈၸၢင်ႇ ဝႃႈၼႆၵေႃႈ မိူင်းတႆးႁဝ်းၼႆႉၵေႃႈ လူဝ်ႇလႆႈပဵၼ်မိူင်းႁူမ်ႈတုမ် မိူၼ်ၸိူင်ႉၼင်ႇ ပၢၼ်ဢိင်းၵလဵတ်ႈၽွင်းၼၼ်ႉ။ မိူဝ်ႈၽွင်းၼၼ်ႉ မိူင်းႁဝ်းၼႆႉ လႆႈယူႇၵတ်းယူႇယဵၼ်တႄႉတႄႉ။ ၼႂ်းပိုၼ်းမိူင်းတႆးၼႆႉ ဢၼ်ၵတ်းယဵၼ်သိူဝ်းသႃႇ မိူၼ်ပၢၼ်မိူဝ်ႈၼၼ်ႉ မိူဝ်ႈႁဝ်းတိုၵ်ႉပဵၼ်မိူင်းႁူမ်ႈတုမ်ၼႆႉ ဢမ်ႇမီးႁႄႉပေႃႈ၊ ဢမ်ႇမီးမႃးႁႄႉပေႃႈ။ ၸိူဝ်ႉၶိူဝ်းၽႂ်မၼ်းၵေႃႈ မီးၸဝ်ႈၾႃႉၽႂ်မၼ်း ႁႄႉဢုပ်ႉပိူင်ႇၽွင်းငမ်း။ မိူၼ်ႁဝ်းၵေႃႈ ယူႇၼႂ်းမိူင်းတွင်ႇပႅင်ႇ မိူင်းၸဝ်ႈၾႃႉတွင်ႇပႅင်ႇ မိူင်းၸဝ်ႈၾႃႉတဢၢင်းပလွင်ႈ ၼႂ်းတွင်ႇပႅင်ႇၼႆႉ မၼ်းမီးမိူင်းငေႃႉၼႆႉ မၼ်းပဵၼ်တီႈဢၼ်တႆးႁဝ်းယူႇၼမ်ၼႆႉၵေႃႈ တႆးၵေႃႈလႆႈယူႇၵတ်းယူႇယဵၼ် ဢုပ်ႉပိူင်ႇၽွင်းငမ်းယူႇ တႃႇၽၢႆႇတႂ်ႈၸဝ်ႈၾႃႉတဢၢင်းၼၼ်ႉ ၵတ်းၵတ်းယဵၼ်ယဵၼ်ၵူၺ်း။ ဢမ်ႇမီးလွင်ႈၶီႇၼဵၵ်းတဵၵ်းတႅင်တဵင်ၵၼ်၊ ဢမ်ႇမီးလွင်ႈပူၼ်ႉပႅၼ်သုၼ်ႇလႆႈၵၼ်။ မၼ်းမိူၼ်ၸိူင်ႉၼင်ႇ မိူင်းသိုဝ်ႉၸႃႇလႅၼ်ႇ ဢၼ်ႁဝ်းယၢမ်ႈၽႅဝ်ၵႂႃႇ။ မိူင်းသိုဝ်ႉၸႃႇလႅၼ်ႇၼႆႉ ယိူဝ်ႇမၼ်းၼႆႉ ၼမ်တီႈသုတ်းဢႃႈ။ ၵူၺ်းၸႄႈမိူင်းဢၼ်ႁဝ်းၽႅဝ်ၵႂႃႇၼႆႉ ၾရင်ႇသဵတ်ႈၼႆႉ ၼမ်တီႈသုတ်း။ ၼႂ်းၸႄႈမိူင်းၾရင်ႇသဵတ်ႈၼႆႉသမ်ႉ မီးဝဵင်းတူင်ႇဝူင်းၵူၼ်း ၸိူဝ်းဢၼ်မီးယိူဝ်ႇမၼ်း ၼမ်တီႈသုတ်းထႅင်ႈၼႃႇ။ ပေႃးၸိူင်ႉၼၼ်ၼႆၵေႃႈ ပိူၼ်ႈၵေႃႈဢဝ်လၢႆး မိူင်းႁူမ်ႈတုမ်ၼႆၵေႃႈ ဢဝ်လွၵ်းပိူင်မိူင်းႁူမ်ႈတုမ်ႁေ ဢုပ်ႉပိူင်ႇၽွင်းငမ်း ၸႄႈမိူင်းၵေႃႈ ၶဝ်ၵေႃႈမီး ပိူင်ဢဝ်ပိုၼ်းမိူင်းၶွင်ၶဝ် ၶွင်မၼ်းႁေ ဢုပ်ႉပိူင်ႇၽွင်းငမ်း။ ၵူၺ်းၵႃႈ ၼႂ်းၼၼ်ႉသမ်ႉ မီး local government ၼေႃႈ ၵၢၼ်ၽွင်းငမ်း တွင်ႈတီႈၶွင်ၽႂ်ၶွင်မၼ်း တွင်ႈတီႈၶွင်ၽႂ်ၶွင်မၼ်း ၼေႃႈ ၵတ်းၵတ်းယဵၼ်ယဵၼ်။ ယိူဝ်ႇမၼ်း ဝဵင်းယိူဝ်ႇမၼ်း ဢၼ်ႁဝ်းၵႂႃႇၼႆႉ ပိၵ်ႉသမ်ႉဝႃႈ ယူႇၼႂ်းၸႄႈမိူင်းၾရင်ႇသဵတ်ႈၼႆႉၵေႃႈ မၼ်းထုၵ်ႇၾရင်ႇသဵတ်ႈ ၶီႇၼဵၵ်းတဵၵ်းတဵၵ်း မၼ်းၵေႃႈ ငၢႆးငၢႆးၵၼ်တင်း မိူင်းတွင်ႇပႅင်ႇႁဝ်းၵူႈပွၵ်ႈ။ တွင်ႇပႅင်ႇၼႆႉ ပဵၼ်ပလွင်ဢုပ်ႉပိူင်ႇၽွင်းငမ်း၊ တဢၢင်းဢုပ်ႉပိူင်ႇၽွင်းငမ်း။ ၵူၺ်းၵႃႈ မိူင်းငေႃႉႁဝ်းၼႆႉ ပဵၼ်ဝဵင်းတႆး ၵေႃႈ မၼ်းၵေႃႈ တႆးႁဝ်းၵေႃႈ လႆႈယူႇၵတ်းယူႇယဵၼ် လႆႈဢုပ်ႉပိူင်ႇၽွင်းငမ်းႁဝ်းၵူၺ်း။ ပေႃးၸိူင်ႉၼၼ်ၼႆၵေႃႈ တႆးႁဝ်းၵေႃႈ မီးၸႂ်ၵႃႈႁဝ်းၶႂ်ႈၸင်းတေႃႇ ၸဝ်ႈၾႃႉပလွင် ႁဝ်းယင်း ၵူၼ်းမိူင်းႁဝ်း ပူႇႁဝ်း မွၼ်ႁဝ်း ၸိူဝ်းၼႆႉၵႂႃႇၼေႃႈ ပိူၼ်ႈၵေႃႈဢွၼ်ၵၼ် ႁၵ်ႉၸဝ်ႈၾႃႉၶဝ်ၼႆႉ ႁၵ်ႉၶုၼ်မိူင်းၶဝ် ပိၵ်ႉသမ်ႉဝႃႈ ပဵၼ်လွၵ်းပိူင်ၸဝ်ႈၾႃႉ ပတေႇသရိတ်ႈၼႆသေတႃႉၵေႃႈ မၼ်းၵေႃႈယူႇႁူမ်ႈၵၼ်လႆႈ။ ယွၼ်ႉပိူဝ်ႈဝႃႈ ႁဝ်းမီးလွၵ်းပိူင်ဢၼ်ပႆႇပေႃးၶႅမ်ႉၼႆသေတႃႉ ႁဝ်းတိုၼ်းယူႇလႆႈ။ ၸိူင်ႉမႃးၸိူင်ႉၼၼ် မိူဝ်ႈလဵဝ်ႁဝ်း ပေႃးႁဝ်းမႃးၸႂ်ႉတိုဝ်း မိူၼ်ၸိူင်ႉၼင်ႇလၢႆးသိုဝ်ႉသလႅင်ၶဝ်ၼႆႉ ယိင်ႈၶႅၼ်းႁဝ်းယူႇႁူမ်ႈၵၼ်လႆႈၵတ်းယဵၼ်။ မၼ်းဢမ်ႇၸႂ်ႈလႄႈဝႃႈ မိူင်းတႆးၵူၺ်း ၼႂ်းမိူင်းႁူမ်ႈတုမ်ပတ်းပိူၼ်ႈၵေႃႈပဵၼ်လႆႈ။ ၼႂ်း မိူၼ်ၸိူင်ႉၼင်ႇၸၵႅင်း မၼ်းမီးတႆး ပႃႇတႆး တီႈပႃႇတႆးၼႆႉၵေႃႈ တႆးၵေႃႈ လႆႈၽွင်းလႆႈႁၢင်ႈၵူၺ်း လႆႈမီးလူဝ်ႇၶိူဝ်ႇၵဝ်ႇမၼ်းႁၢင်ႈၵူၺ်း။ ပေႃးၸိူင်ႉၼၼ်ၼႆ မၼ်းတေဢမ်ႇမိူင်းၵတ်းယဵၼ်ႁိုဝ် ဢမ်ႇၸႂ်ႈမိူင်းၵတ်းယဵၼ်ႁိုဝ်။ ၼႂ်းၵႄႈမၼ်း ၵမ်ႈၽွင်ႈၵေႃႈ ၶႂ်ႈလႆႈၸႄႈမိူင်းဝႃႈသင်ဝႃႈ ၸိူင်ႉၼၼ်တေမီးဢိူဝ်ႈ။ ပေႃးၶႂ်ႈလႆႈၸႄႈမိူင်းၼႆၵေႃႈ ဢမ်ႇၸႂ်ႈလႄႈဝႃႈ ၶိူဝ်းႁဝ်းၼႆႉ လူဝ်ႇၼမ်ႁႂ်ႈပိူၼ်ႈၼႂ်းပိုၼ်ႉတီႈၼႆႉ လၢႆလၢႆ။ ၵူႈပွၵ်ႈတႄႉတႄႉ ပိူၼ်ႈၵေႃႈဢဝ်ၸိူင်ႉၼႆ ၼေႃႈ၊ ဢဝ်သဵင်ၵူၼ်းတင်းၼမ်ဝႃႈ၊ သဵင်ၵူၼ်းတင်းၼမ်ၼႆႉပဵၼ် သဵင်ၾႃႉၵၢင်ႁၢဝ် ပိူၼ်ႈဝႃႈၸိူင်ႉၼႆ။ မိူဝ်ႈလဵဝ်ၼႆႉ မၼ်းတိုၼ်းၸႂ် ၵူၼ်းတင်းၼမ်ၵေႃႈ လူဝ်ႇလႆႈႁၼ်လီ။ သွင်ၼႆႉသမ်ႉ လွၵ်းပိူင်မၼ်းၵေႃႈ တေလႆႈမႅၼ်ႈ၊ လွၵ်းပိူင်မၼ်းၼႆႉ တေလႆႈပဵၼ်ဢီႈသင် ပဵၼ်ဢီႈသင်လႃႇ၊ တေလႆႈပဵၼ်လွၵ်းပိူင်ဢၼ်ဝႃႈ ၼပ်ႉထိုဝ်သုၼ်ႇလႆႈၵူၼ်းၵၼ်၊ ၼပ်ႉယမ်သုၼ်ႇလႆႈၵူၼ်းၵၼ် ဢၼ်ၼၼ်ႉၼေႃႈ။ ပေႃးဝႃႈၼပ်ႉယမ်သုၼ်ႇလႆႈၵူၼ်းၵၼ်ႁေ ႁဝ်းယူႇလႆႈ တေလႆႈယူႇႁူမ်ႈၵၼ် ၵတ်းၵတ်းယဵၼ်ယဵၼ်။ မိူင်းတႆးႁဝ်းၼႆႉ ဢမ်ႇႁွင်ႉဝႃႈမိူင်းတႆးဢႃႈ၊ တေႁွင်ႉပဵၼ်မိူင်းၸိူဝ်ႉၶိူဝ်းထႅင်ႈဢၼ်ၼိုင်ႈၵေႃႈ ဢမ်ႇပဵၼ်သင် ၼေႃႈ။ မၼ်းမီးသုၼ်ႇလႆႈၵူၼ်းၼႆႉ မၼ်းၵေႃႈတေလႆႈယူႇႁူမ်ႈၵၼ်ၵတ်းယဵၼ်ၵႂႃႇၵူၺ်း။ ပေႃးမိူင်းတႆးႁဝ်းပဵၼ်ၼႆ မိူင်းလုမ်ႈၾႃႉၵေႃႈယိူင်ႈ တင်းမိူင်းႁူမ်ႈတုမ်ၵေႃႈယိူင်ႈၸွမ်း မိူင်းႁူမ်ႈတုမ်ၵေႃႈတေပဵၼ်ၸိူင်ႉၼၼ် လုမ်ႈၾႃႉၵေႃႈတေပဵၼ်ၸိူင်ႉၼၼ်။ လွင်ႈၼႆႉ မၼ်းပဵၼ်ယႃႇႁဝ်းႁူႉၵူၺ်းၵႃႈ ပေႃးႁဝ်းဢမ်ႇႁဵတ်း ၽႂ်တေႁဵတ်းဢႃႈ။ ဢမ်ႇၸႂ်ႈၾႃႉၽီမႃးႁဵတ်းပၼ် ၵူၼ်းလူဝ်ႇႁဵတ်းပၼ်ၼႃႇ။ ပေႃးၵူၼ်းႁဵတ်း မၼ်းတၵ်းပဵၼ်ၵႂႃႇ ႁဝ်းယုမ်ႇယမ် ယမ်မီးၼင်ႇၼႆ ႁဝ်းတေယုမ်ႇယမ်ၵႂႃႇတေႃႇ သုတ်းသဵင်ႈသၢႆၸႂ်ႁဝ်း ဝၼ်းလိုၼ်းသုတ်းဢႃႈ ႁဝ်းၶႂ်ႈဝႃႈၸိူင်ႉၼႆ။ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ တိုဝ်ႉတၢင်းဝၼ်းၵိူတ်ႇဢႃႇၸၢၼ်ႇႁဝ်း 76 ပီၼႆႉႁေ ဢၼ်ၶႂ်ႈၽၢၵ်ႇတွၼ်ႈပၼ်ထိုင် ၼႃႈႁေႃတေႃႇႁိူၼ်း ၶႃႈၼႄႇ ဢမ်ႇၼၼ်ၵေႃႈ ၵူၼ်းႁဵတ်းၵၢၼ်ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼႄႇ ၼႆ ၵမ်းလိုၼ်းသုတ်း မီးၸိူင်ႉႁိုဝ်ၽွင်ႈၶႃႈ။ ႁဝ်းၼႆႉ တေလႆႈဝႃႈ ၵုသူဝ်ႇၵၢမ်ႇလီၵႂႃႇ ၼေႃႈ၊ ၵူၼ်းၵုသူဝ်ႇၵၢမ်ႇလီ ယွၼ်ႉပိူဝ်ႈဝႃႈသင်လႄႈ ၺႃးတၢင်းတုၵ်ႉၶၵႃႈႁိုဝ်ၵေႃႈ မီးၵူၼ်းၸွႆႈပၼ်ႁဝ်းတႃႇသေႇ။ ၵူၼ်းတုၵ်ႉၶၼင်ႇၵၼ် သမ်ႉမႃးၸွႆႈပၼ်ႁဝ်းထႅင်ႈၼႃႇ။ မိူဝ်ႈႁဝ်းတူၵ်းၶွၵ်ႈယူႇ 4 ပီၼႆႉ ႁဝ်းဢမ်ႇလႆႈမႆႈၸႂ်လူး ၵွပ်ႈပိူဝ်ႈဝႃႈဢီႈသင်လႃႇၼႆ မီးတႆးၵေႃႉႁဝ်း တူၵ်းၶွၵ်ႈၼင်ႇၵၼ် ၸၢႆးလႃႉၵျေႃႇၼႆႉ မႃးလဵဝ်ၼႆႉ ႁႃးထၢင်ႇ မၼ်းလုင်းလႃႉၵျေႃႇ တိုၵ်ႉမီးယူႇတီႈမိူင်းၼွင် တၢႆယူႇၼႃႇ။ မၼ်းၼႆႉ ၸႂ်လီၸႂ်မၼ်း တူၺ်းပၼ်ႁဝ်းဢႃႈ။ ဢၼ်လႆႈမႃးၺႃးၼႆႉ မၼ်းၵေႃႈ မေးၼၢင်းၵေႃႈ မိူၼ်ၵၼ်ၼေႃႈ။ မေးၼၢင်းႁဝ်းၼႆႉ မၼ်းသူပ်းမၼ်းဢမ်ႇလီ ပွင်ႈပွင်ႈထႃႈထႃႈ။ ၵူၺ်းၵႃႈ ပေႃးႁဝ်းယူႇလီၵိၼ်ဝၢၼ်ၼၼ်ႉ မၼ်းၼႆႉ ဢူဝ်ႈ သူပဵၼ် မၼ်းမႆႈၸႂ်လုမ်းလႃးတႄႉတႄႉ။ လုၵ်ႈၶႃႈ ၸၢႆးလႅဝ်းၵေႃႈ မိူၼ်ၵၼ် ဢူဝ်ႈ လုမ်းလႃးႁႃတီႈဝၢင်းမၼ်းၼႆႉ ၸိူဝ်းပဵၼ် သူၸဝ်ႈပဵၼ်လုၵ်ႈသိတ်ႇ လုၵ်ႈၼွင်ႉၵေႃႈ မိူၼ်ၵၼ်ၼေႃႈ တူၺ်းလူလုမ်းလႃးပၼ်ႁဝ်း။ ဢၼ်ၼႆႉ ႁဝ်းၵေႃႈ ၶုၵ်းၸႂ်လႆႈမုၼ်ၶုၼ်သူၸဝ်ႈတင်းသဵင်ႈႁေၵေႃႈ ၶွပ်ႈၶုၼ်မုၼ်တၢင်း ႁႂ်ႈသူၸဝ်ႈ သိုပ်ႇတိုဝ်းၵမ် လၢႆးၼင်ႇၼႆၵႂႃႇ ၸွႆႈထႅမ်ၵၼ်ၵႂႃႇ တူၺ်းပၼ်ၵႂႃႇ။ ၼွၵ်ႈသေၼၼ်ႉၵေႃႈ မိူၼ်ႁဝ်းသင်ႇလၢတ်ႈမိူဝ်ႈၵႆႈၼၼ်ႉ တိၵ်းတိၵ်းၼၼ်ႉလႄႈ ႁႂ်ႈသူၸဝ်ႈၼင်ႇၵၼ် ၸႂ်ႉတိုဝ်း လွၵ်းပိူင် empathy သွၼ်တူဝ်သွၼ်ၸႂ် သွၼ်တူဝ်သွၼ်ၸႂ်ပၼ်ၵၼ် မီးၸႂ် ႁႃတၢင်းၶိုၼ်ႈယႂ်ႇမႂ်ႇသုင်တႃႇသေႇ။ Growth mindset တႃႇသေႇ သေၶမ်း။ ပေႃးၸိူင်ႉၼၼ်ၼႆ ၸုမ်းၽူႈတွႆႇႁွၵ်ႈႁဝ်းၼႆႉ မၼ်းတေသိုပ်ႇယိုၼ်းယၢဝ်းၵႂႃႇထႅင်ႈ 12 ပီယူႇ တီႈၵေႇသုတ်ႉ မၢင်ၽဝ်ႇၶႄႇတီႇဢမ်ႇၵႃး ၼေႃႈ။ ပေႃးလုၵ်ႈလီၸၢႆးႁၵ်ႉၶိူဝ်းၶဝ် ၸၢႆးမိူင်းၶဝ် ၸၢႆးၽူႈမိူင်းၶဝ်ႁေလႄႈ တေႃႇထိုင်ပၢၼ်လုၵ်ႈပၢၼ်လၢၼ်ၵေႃႈ မၼ်းၵေႃႈတေသိုပ်ႇၶိုၼ်ႈယႂ်ႇမႂ်ႇသုင်ၵႂႃႇဝႆႉ ႁႂ်ႈပဵၼ်ၼင်ႇၼၼ်သေၵမ်းၼႆ ၵဝ်ၶႃႈ ယွၼ်းပွၼ်းပၼ် မီးၼင်ႇၼႆၶႃႈ။ ၶႃႈ ၶႃႈ ဢေႃႈၶႃႈ ႁဝ်းၶႃႈ လုၵ်ႈၼွင်ႉပွင်ပၢႆၵေႃႈ ယွၼ်းသူးႁႂ်ႈဢႃႇၸၢၼ်ႇႁဝ်း ယူႇလီၵိၼ်ဝၢၼ် ၵႂႃႇၶၢဝ်းယၢဝ်း သိုပ်ႇပဵၼ်ႁူမ်ႈပဵၼ်ၽူၺ်းၵႂႃႇထႅင်ႈ ၶၢဝ်းယၢဝ်းသေၵမ်းၼႆၶႃႈဢေႃႈ။ ယိၼ်းၸူမ်းၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။